ဢေႃႈၶႃႈ မႂ်ႇသုင်ၶႃႈၼေႃႈ၊ မႂ်ႇသုင်ၵူႈၵေႃႉ ဢၼ်တူၺ်းၶလိပ်ႉၶႃႈႁဝ်းယူႇၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးသွၼ်တႅင်ႇဝီႇတီႇဢူဝ်ႇၼႆႉၶႃႈၼေႃႈ၊ ဝီႇတီႇဢူဝ်ႇၸိူင်ႉၼႆၼႆႉၶႃႈၼေႃႈ။ မႃးတႅင်ႇဝီႇတီႇဢူဝ်ႇ ၼႂ်းဢႅပ်ႉဢၼ်ၼႆႉၶႃႈၼေႃႈ၊ ဢႅပ်ႉဢၼ်ပဵၼ်ၼႆႉၶႃႈ။ ဢၼ်ၼႆႉ ဢႅပ်ႉဢၼ်ၼႆႉ လူတ်ႇဢဝ်လႆႈၼႂ်း ပလေးသတူဝ်း ၼႆႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈတေလႆႈတတ်းၵႂၢမ်းၼႆႉၶႃႈၼေႃႈ။ ႁဝ်းၶႃႈတတ်းၵႂၢမ်း မိူၼ်ၸိူင်ႉဝႃႈ ၶႃႈတေသွၼ်တတ်းၵႂၢမ်းႁေၼႆႉၶႃႈၼေႃႈ။ ဢၼ်တတ်းၵႂၢမ်းၵေႃႈ ဢၼ်ၼႆႉၵေႃႈၶႃႈ ၶႃႈၸႂ်ႉဝႆႉဢၼ်ၼႆႉၶႃႈၼေႃႈ။ ႁဝ်းၶႃႈတတ်းၵႂၢမ်း ၼႆႉၶႃႈၼေႃႈ။ ႁဝ်းၶႃႈၶဝ်ႈမႃးၵေႃႈ ႁဝ်းၶႃႈႁႃၵႂၢမ်းဢၼ်ႁဝ်းၶႃႈလိူၵ်ႈၼႆႉၶႃႈၼေႃႈ။ ႁဝ်းၶႃႈမႃးတူၺ်းၼႆႉၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈ တေဢဝ်မွၵ်ႈၼႆႉၼႆၶႃႈၼေႃႈ၊ ၼႂ်းၵၢင်သီသွမ်ႇသွမ်ႇၼႆႉၶႃႈၼေႃႈ၊ ၶႃႈတေဢဝ်မွၵ်ႈၼႆႉၵူၺ်းၼႆၶႃႈ။ ၶႃႈၵေႃႈတေတတ်းၼႆႉၶႃႈ။ ႁဝ်းၶႃႈၵေႃႈ တေပႂ်ႉဝႆႉၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉပဵၼ်ဢႅပ်ႉဢၼ်တတ်းၵႂၢမ်းမၼ်းၼႆၶႃႈၼေႃႈ၊ ဢႅပ်ႉတတ်းၵႂၢမ်းမၼ်းၶႃႈ။ လၢႆးႁဵတ်းဝီႇတီႇဢူဝ်ႇၼႆၶႃႈၼေႃႈ။ ၵူၺ်းၵႃႈဝႃႈ တေမီးလၢႆပရူဝ်ႇၵရႅမ်ႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးၶႃႈတေမႃးလၢတ်ႈၼႄဝႃႈ ပရူဝ်ႇၵရႅမ်ႇၶႃႈၸႂ်ႉၼႆႉ ပဵၼ်ပရူဝ်ႇၵရႅမ်ႇဢၼ်ၼႆႉၼႆၶႃႈၼေႃႈ။ ဢၼ်ၼႆႉၶႃႈ။ ၵူၺ်းၵႃႈဝႃႈ ဝီႇတီႇဢူဝ်ႇဢၼ်ၶႃႈႁဵတ်းၼႆႉတႄႉ ၼႆႉတႄႉ ဢမ်ႇၸႂ်ႈၶႃႈႁဵတ်းၶႃႈၼေႃႈ။ ဢမ်ႇၸႂ်ႈ ၶႃႈၵေႃႈလူတ်ႇဢဝ်မႃးၼႂ်းၼႆႉၶႃႈၼေႃႈ၊ ၼႂ်းၾဵတ်ႉပုၵ်ႉ။ ႁဝ်းၶႃႈတေမႃးႁဵတ်းၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈတေလႆႈမီးၶႅပ်းႁၢင်ႈ၊ ၶႅပ်းႁၢင်ႈ ယဝ်ႉၵေႃႈ ဢႅပ်ႉၼႆၶႃႈၼေႃႈ။ ဢႅပ်ႉႁေ ၵႂၢမ်းၵေႃႈ မႃးတတ်းၼႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈတူၺ်း ဢေႃႈ ယဝ်ႉၶႃႈၼေႃႈ။ ႁဝ်းၶႃႈၶဝ်ႈမႃးၼႂ်းဢႅပ်ႉဢၼ်ၼႆႉၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈၶဝ်ႈမႃးတီႈဢၼ် ၼဵၵ်းၶဝ်ႈမႃးတီႈသွမ်ႇသွမ်ႇၼႆႉ ဢႃႇပွင်ႇၼႆႉၶႃႈၼေႃႈ။ ပေႃးၼဵၵ်းၶဝ်ႈမႃးယဝ်ႉၵေႃႈ ႁဝ်းၵေႃႈလိူၵ်ႈၶႅပ်းႁၢင်ႈၼႆႉၶႃႈၼေႃႈ။ လိူၵ်ႈၶႅပ်းႁၢင်ႈ ၾဵတ်ႉပုၵ်ႉ ၶႅမ်ႇမရႃႇ။ ၼႆႉၶႃႈၼေႃႈ။ ႁဝ်းၶႃႈလိူၵ်ႈၶႅပ်းႁၢင်ႈၸိူင်ႉၼႆၼႆႉၶႃႈၼေႃႈ။ ၶႃႈတေဢဝ်ၶႅပ်းႁၢင်ႈဢၼ်ၼႆႉၶႃႈ။ ပေႃးၶႃႈလိူၵ်ႈၶႅပ်းႁၢင်ႈယဝ်ႉၵေႃႈ ၼႆႉၶႃႈၼႃႇ ၼႆႉၶႃႈ။ ပေႃးယဝ်ႉၵေႃႈ ႁႂ်ႈဢူၺ်းၵေႃႉၶဝ်မႃးၼဵၵ်းပၼ်တီႈၼႆႈၶႃႈၼေႃႈ၊ တီႈၵႂၢမ်းၼႆႉၶႃႈ။ ၼဵၵ်းမႃးၼႆႉၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ၊ ဢၼ်ၶႃႈတတ်းမိူဝ်ႈၵႆႈၼၼ်ႉ တေပဵၼ်ဢၼ်ၼႆႉၼႆၶႃႈၼေႃႈ၊ တေပဵၼ်ၵႂၢမ်းပုၵ်ႈၼႆႉၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈၼဵၵ်း ပေႃးၶႃႈၼဵၵ်းလႆႈၸိူင်ႉၼၼ်ယဝ်ႉၼႆ ႁဝ်းၶႃႈမႃးၸၼ်ၶႅပ်းႁၢင်ႈၶႃႈၼေႃႈ။ ၼႆၶႃႈ ႁဝ်းၶႃႈမႃးၼဵၵ်းၶႅပ်းႁၢင်ႈႁေၵေႃႈ ၸၼ်မႃး ၸၼ်မႃးၼႆၶႃႈၼေႃႈ။ ၼႆၶႃႈ ဢွၼ်တၢင်းသုတ်းတႄႉ ႁဝ်းၶႃႈလီၸၼ်ၶႅပ်းႁၢင်ႈဢွၼ်တၢင်းၶႃႈၼေႃႈ။ ႁိုင်ၼႃႇ ႁဝ်းၶႃႈဢမ်ႇၶဝ်ႈၼႆၶႃႈၼေႃႈ။ ႁဝ်းၶႃႈမႃးၸၼ်ၶႅပ်းႁၢင်ႈဢွၼ်တၢင်းၶႃႈ။ ၸၼ်ႁႂ်ႈမၼ်းမွၵ်ႈၼႃးထီးပၢႆၼႆၶႃႈၼေႃႈ၊ 1 မိၼိတ်ႉပၢႆ ယွၼ်ႉပိူဝ်ႈဝႃႈ ၵႂၢမ်းဢၼ်ႁဝ်းတတ်းမႃးမိူဝ်ႈၵႆႈ မီး 1 မိၼိတ်ႉပၢႆၼႆၶႃႈၼေႃႈ။ ႁဝ်းၶႃႈၸၼ်ဝႆႉ ႁႂ်ႈမၼ်းယၢဝ်းသေ ၵႂၢမ်းမၼ်းၵေႃႈလႆႈၼႆၶႃႈၼေႃႈ။ ႁဝ်းၶိုၼ်းတတ်းဢဝ်ၵေႃႈလႆႈ။ ဢေႃႈၶႃႈၼေႃႈ ႁဝ်းၶႃႈၸၼ်ၵႂႃႇၸွမ်းၵၼ် ၼႆႉၶႃႈ။ ႁဝ်းၶႃႈၽႅတ်ႈဝႆႉၵမ်းၶႃႈၼေႃႈ။ ႁဝ်းၶႃႈၶိုၼ်းလိူၵ်ႈမႂ်ႇမႂ်ႇၶႃႈ။ ႁဝ်းၶႃႈၼဵၵ်းတီႈၵႂၢမ်းၼႆႉၶႃႈၼေႃႈ။ ယဝ်ႉၵေႃႈမႃးတႅမ်ႈႁႃတၢင်းၼႆႉၶႃႈ။ ၼႆႉၶႃႈ။ ၶႃႈလႆႈပိုတ်ႇတူၺ်းၶႃႈၼေႃႈ။ ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးလိူၵ်ႈပၼ် ဢၼ်ပဵၼ်တီႈၼႆႈၶႃႈၼေႃႈ။ တီႈဢၼ်ပဵၼ် ဢၼ်ၼႆႉၶႃႈ။ ၶိုဝ်းၵေႃႈ ၶဝ်ၼဵၵ်းၶဝ်ႈမႃးၶႃႈၼေႃႈ။ ပေႃးၼဵၵ်းမႃးယဝ်ႉၵေႃႈ ၼႆႉၶႃႈ တေပဵၼ်ၸိူင်ႉၼႆၼႆၶႃႈၼေႃႈ။ လႄႈၵေႃႈဝႃႈ မၼ်းတေမီးႁႂ်ႈႁဝ်းလိူၵ်ႈၶႃႈၼေႃႈ၊ မီးလၢႆဢၼ်ယူႇၼႆၶႃႈၼေႃႈ။ ၶႃႈတေဢဝ်တူၺ်း ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဢမ်ႇပႆႇမႅၼ်ႈၸႂ်ၼႆၵေႃႈ ႁဝ်းၵေႃႈၶိုၼ်းသုတ်ႉမႃးတၢင်းလင်ႁႂ်ႈၼႆၶႃႈ။ သုတ်ႉမႃးႁႂ်ႈၵေႃႈ ပေႃးႁဝ်းၶႃႈၼဵၵ်းႁႂ်ႈၼႆၵေႃႈ ႁဝ်းၶႃႈၶႂ်ႈလၢၵ်ႈဢဝ်ႁႂ်ႈၼႆၵေႃႈလႆႈၶႃႈၼေႃႈ။ ၼၼ်ႉၵေႃႈ ပေႃးႁဝ်းၶႃႈၼဵၵ်းႁႂ်ႈၵေႃႈ ပွႆႇၵႂႃႇၸွမ်းၵႂၢမ်းၵေႃႈလႆႈၼႆၶႃႈၼေႃႈ။ ၼႆၶႃႈ ၶႂ်ႈလၢၵ်ႈဢဝ်ႁႂ်ႈၼႆၵေႃႈလႆႈၼႆၶႃႈၼေႃႈ။ ၼႆၶႃႈၼေႃႈ။ ၵေႃႈ မၼ်းတေလၢၵ်ႈယၢပ်ႇဢိတ်းၶႃႈၼေႃႈ။ ႁဝ်းၶႃႈလူဝ်ႇၸႂ်ယၢဝ်းယၢဝ်းႁေၵေႃႈ ႁဵတ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပေႃးဢမ်ႇဝႆႉၸႂ်ယၢဝ်းႁဵတ်းဢေႃႈၵေႃႈ တေၶၢၼ်ႉၶႃႈၼႃႇ၊ တေဢမ်ႇပေႃးပႃးၸႂ်ႁဵတ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ ၼႆႉၶႃႈ လႆႈယဝ်ႉၶႃႈၼေႃႈ။ ႁဝ်းၶႃႈၵေႃႈ မႃးထိုင်တီႈၼႆႈၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈၶိုၼ်းပွႆႇတူၺ်းၶႃႈၼေႃႈ။ ၼႆႉၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈၶႂ်ႈသႂ်ႇၵမ်းၶႃႈၼေႃႈ။ ၼႆႉ ႁဝ်းၶႃႈသႂ်ႇတူဝ်လိၵ်ႈၼႆၶႃႈၼေႃႈ။ ၶႂ်ႈသႂ်ႇတူဝ်လိၵ်ႈၵေႃႈလႆႈၼႆၶႃႈၼေႃႈ။ ႁဝ်းၶႃႈ ၵူၺ်းၵႃႈ ၶႃႈတေဢမ်ႇသႂ်ႇၼႆၶႃႈၼေႃႈ။ ၶႃႈတေဢမ်ႇသႂ်ႇ ၶႃႈတေႁႃတူၺ်းၶႅပ်းႁၢင်ႈ သႂ်ႇတူၺ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းတေသႂ်ႇႁၢင်ႈလူဝ်ႇၵူဝ်ႇႁဝ်းၼႆ ၸိူင်ႉၼၼ်ၶႃႈၼေႃႈ။ ၼႆၶႃႈ မိူၼ်ၼင်ႇဝႃႈ ၶႃႈတေသႂ်ႇႁၢင်ႈလူဝ်ႇၵူဝ်ႇၶႃႈၼႆၵေႃႈ ၶႃႈတေဢဝ်မႃးသႂ်ႇဝႆႉတၢင်းၼႆႉၼႆၶႃႈၼေႃႈ။ ၼႆၶႃႈၼေႃႈ။ ႁဝ်းၵေႃႈလၢၵ်ႈမႃးၼႆၶႃႈၼေႃႈ။ ပေႃးသႂ်ႇႁိုင်တီႈဢၼ်သုတ်းၼႆၵေႃႈ ႁဝ်းၶႃႈလၢၵ်ႈမႃးၼႆၶႃႈ။ ႁဵတ်းၼႆၵူၺ်းၶႃႈၼေႃႈ။ လၢႆးႁဵတ်းမၼ်းၼႆၶႃႈၼေႃႈ။ ၼႆၶႃႈ။ ယဝ်ႉၵေႃႈ ၶႃႈမႃးသုၵ်ႉတၢင်းလင်ၶႃႈၼေႃႈ။ ႁဝ်းၶႃႈၶိုၼ်းပွႆႇတူၺ်းၶႃႈ။ လၢႆးမၼ်းႁဵတ်းၼႆၵေႃႈ ၼႆၶႃႈၼေႃႈ။ ႁဝ်းၶႃႈ ပေႃးၶႃႈၶႂ်ႈဢဝ်ၶႅပ်းႁၢင်ႈသွၼ်ႉသႂ်ႇၼႆၵေႃႈ ႁဝ်းၶႃႈမႃးၼဵၵ်းပၼ်တီႈၼႆႈၶႃႈၼေႃႈ။ ၼႆၶႃႈ တေၶိတ်ႇၼႆႉ တေၵေႃႈၶႃႈၼေႃႈ။ ဢၼ်ၼႆႉပဵၼ်ဢၼ်တႅမ်ႈလိၵ်ႈမၼ်းၼႆၶႃႈၼေႃႈ။ ဢၼ်ပဵၼ်ထီၼႆႉ ပဵၼ်ဢၼ်တႅမ်ႈလိၵ်ႈမၼ်းၼႆၶႃႈ။ ပေႃးယဝ်ႉ ဢၼ်ၼႆႉပဵၼ်သတိၵ်ႉၵိူဝ်ႇၼႆၶႃႈၼေႃႈ၊ ၶၢင်ႈၵႃႇတူၼ်းၸိူဝ်းၼႆႉၼႆၶႃႈၼေႃႈ၊ ပေႃးၶႂ်ႈသႂ်ႇ။ ပေႃးယဝ်ႉ ဢၼ်မႅပ်ႈတၢင်းလင်မၼ်းၼႆႉ တေပဵၼ်ဢၼ်ၼႆႉၶႃႈၼေႃႈ၊ တေပဵၼ်မီးသီဝႆႉၼႆႉၼႆၶႃႈ။ ဢၼ်ၼႆႉၼႆႉ ပဵၼ်ႁဝ်းၶႃႈတေပိၼ်ႇၶႅပ်းႁၢင်ႈမၼ်းၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ ႁဝ်းၶႃႈတေၶိုၼ်းတတ်းၶႅပ်းႁၢင်ႈမၼ်းၼႆၶႃႈၼေႃႈ။ ဢၼ်ၼႆႉၶႃႈ မီးတၢင်းတႂ်ႈၼႆႉၶႃႈၼေႃႈ၊ ၼႆႉၶႃႈ။ ယူႇတီႈၶႂ်ႈၶိုၼ်းမေးၵူၺ်းၼႆၶႃႈၼေႃႈ။ ႁဝ်းၵေႃႈ ပေႃးဢမ်ႇမေးၵေႃႈ ႁဵတ်းၼႆၵေႃႈ ႁဵတ်းၼႆၶႃႈ။ လၢႆးမၼ်းၵေႃႈ လၢႆးဢဝ်ဢွၵ်ႇမၼ်းသမ်ႉ မႃးၼဵၵ်းပၼ်တၢင်းၼိူဝ်ၼႆႉၶႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ႁဵတ်းယဝ်ႉယဝ်ႉၼႆ မိူၼ်ၶႃႈၼႆႉၶႃႈၼေႃႈ၊ ၶႃႈတေဢဝ်ဢွၵ်ႇယဝ်ႉၼႆ ႁဝ်းတေမႃးၼဵၵ်းပၼ်တၢင်းၼိူဝ်ၼႆႉၶႃႈ။ ယဝ်ႉၵေႃႈ လိူၵ်ႈဢၼ်ၼႆႉၵေႃႈလႆႈၶႃႈၼေႃႈ။ ၼႆႉၶႃႈ ဢူၺ်းၵေႃႉၶဝ်တူၺ်းတီႈၼႆႈၶႃႈ၊ မၼ်းတေလႆမႃးႁႂ်ႈၼႆၶႃႈၼေႃႈ၊ လႆမႃးႁႂ်ႈၼႆ။ ယဝ်ႉၵေႃႈ တေပေႃးၶိုၼ်းမႃးႁွပ်ႈတီႈၼႆႈၵေႃႈ ၵေႃႈယဝ်ႉၼႆၶႃႈၼေႃႈ။ လၢႆးမၼ်းႁဵတ်းၸိူင်ႉၼႆၵေႃႈလႆႈၼႆၶႃႈၼေႃႈ။ လႆႈႁဵတ်းဝီႇတီႇဢူဝ်ႇ ဢွၼ်တၢင်းသုတ်း တေလႆႈမီးၶႅပ်းႁၢင်ႈၼႆၶႃႈၼေႃႈ။ ၶႅပ်းႁၢင်ႈ တေဢဝ်ၸိူင်ႉႁိုဝ်ၵေႃႈလႆႈၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေယွၼ်းပေႃးၵၼ်ၼႆၵွၼ်ႇ။